ဢူၺ်း ၶီႈတီႈၼၼ်ႈယူႇ။ ဢႃႈ လႃႇလီႇဝႃႈ မႃးတူၺ်းႁူးသဝ်ၵၼ်ၼႆႉ။ ၼႆႉ လွၵ်းလီၼႆႉ မၼ်းယၢဝ်းႁဵတ်းၼႆၼႃႇၼႆႉ။ ၶႃႈၵေႃႈတူၺ်းဝႃႈ မၼ်းသိုဝ်ႈလီလႃႈ ၶႃႈမႃးတူၺ်းႁူးသဝ်ၶဝ်ၶုတ်းဝႆႉၵေႃႈ ႁဵတ်းၵေႃႈၼႆႉ ပိူၼ်ႈထွၼ်ၵေႃႈဝႃႈ လၵ်းၼႆႉ။ ပေႃးဝႃႈၶႂ်ႈႁူႉၼႆ ၼႆႉ တူၺ်းလၵ်းၼိူဝ်ၼၼ်ႉ ႁဝ်းလူဝ်ႇၸၢၼ်ၸိူၵ်ႈတီႈၼၼ်ႈမႃးသႂ်ႇၵၼ်ၼႆ သႂ်ႇပေႇႁဝ်းဝႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႃႈၼႆႉ လွၵ်းလီၼႆႉ မၼ်းမီး 60 ပေႇၼၼ်ႉ ၶၼၢတ်ႇၼႆႉ လုၵ်ႉတီႈၼၼ်ႈ ၸၢၼ်မႃး 60 ပေႇ တီႈလႂ်ၵေႃႈ ႁဝ်းလူဝ်ႇပၵ်းသဝ်တီႈၼၼ်ႈ။ တူၺ်းလႄႈ တၢင်းယၢမ်းၼႆႉသူ လၵ်းၼႆႉ ပေႃးဝႃႈလၵ်းဢုၼ်ႇၼႆႉ ပေႃးမီးလဵၵ်းၼႂ်းၼႆႉ ပိူၼ်ႈထွတ်ႇဢဝ်လၵ်းႁေ တွႆႇဢဝ်လဵၵ်းၼႂ်းၼၼ်ႉၶႃႈ ပီႈၼွင်ႉၶဝ်။ ဢလူဝ်း လိူဝ်ၼႃႇ ၵူၼ်းမိူင်းႁဝ်းၼႆႉ ယူႇၼႂ်းဢုတ်ႇၼႂ်းမၢၵ်ႇႁိၼ်ၵေႃႈ ၸွမ်းဢဝ်ဢႃႈ မၼ်းငၢႆႈငၢႆႈၼႃႇ။ ၼႆႉ 60 ပေႇၵူႈၼႃႈ လိူဝ်လိူဝ် ဢမ်ႇယွမ်း လွၵ်းလိၼ်ပဵၼ်တီႈၼႆႈ တီႈၶႂ်ႈလုၵ်ႉဢွၵ်ႇမႃးၼႆႉ တူၺ်းလႄႈ ပဵၼ်လီ ပီႈၼွင်ႉၶဝ် ၶႂ်ႈလႆႈ ၶၼ်မၼ်း 130 သႅၼ် ပေႃးဝႃႈပေႃး ၼႆႉ ၵူၼ်းၵေႃႈယူႇၵူႈၽၢႆႇၵူႈတၢင်း ဢမ်ႇလူဝ်ႇဝႃႈ ၵူဝ်ၽဵတ်ႇၵူဝ်ၽီ မႃးသိုဝ်ႉဢဝ်လႆႈၼႃႇ တီႈၸၢမ်ၼွင်ၶိူဝ်းၶမ်း ပွၵ်ႉ 8 ဝဵင်းတၢင်ႉယၢၼ်းၼၼ်ႉၼႆႉ မႃးသိုဝ်ႉဢဝ်ၶႃႈလႃႈ။ ၵပ်းသိုပ်ႇမႃးတီႈၶဝ် ၸၢႆးမူႇလိင်ႇၶႃႈၼႃႇ။ ၼႆႉ ၼႆႉ တူၺ်းၶႃႈလႄႈ ၼႆႉပဵၼ်သဵၼ်ႈတၢင်းၶႃႈၼႃႇ တူၺ်းလူး တၢင်းၼႆႉသိုဝ်ႈသႅတ်ႉ ၼႆႉ သဝ်ၾႆးလႆႈၽႅဝ်တၢင်းၼိူဝ်ၼၼ်ႉယဝ်ႉဝႃႈၼႆႉ ဢမ်ႇၵႆၵေႃႈ ႁဝ်းဝႃႈလႆႈ မၢၵ်ႇၵၢင်ႇၵွၼ်ႇပိုတ်ႇယင်းထိုင်ၼၼ်ႉၼႆႉၼၼ်ႉ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ဢမ်ႇလူဝ်ႇမုင်ႈမွင်းလႃႈ ၾႆးၶႂ်ႈမႃး မႃးၵေႃႈ ႁဝ်းမီးငိုၼ်းသိုဝ်ႉသူဝ်ႇလႃႇမႃးသႂ်ႇၵေႃႈလႆႈၵမ်းလဵဝ်ဝႃႈၼႃႇ။ မႃးသိုဝ်ႉဢဝ်ၶႃႈလႄႈၼႃႇ လွၵ်းလီၼႆႉ။